ၶၢဝ်းမိူင်းၵိုင်လႄႈ ၵဵင်းတွင်းၼၼ်ႉ တၢင်းႁၵ်ႉဢွၼ်ႇသေ ဢမ်ႇလေႃႈၶဝ်တႄႉ ဢမ်ႇႁိပ်ႈဢမ်ႇၼႅတ်ႈသင် သိုပ်ႇၶၢဝ်းတၢင်းတႄႉ သုတ်းတီႈဝဵင်းလူင်ၵဵင်းတွင်းယဝ်ႉ။ မႄႈၸဝ်ႈသၢမ်လေႃး ပေႃးဝႃႈလႆႈမုင်ႈႁၼ် ၼၢင်းဢူးပဵမ်ႇၸွမ်းမႃးၼႆ ၼႂ်းၸႂ်ၵိုတ်းဝူၼ်ႉ တေႃးသလူၼ်ႉဢွၵ်ႇမႃးသေၵေႃႈ ၵႅင်သေဝႃႈ မႃးလႄႈ မႃးလႄႈ ၵၢၼ်းပႂ်ႉမွင်း လုၵ်ႈပႂ်ႉမႄႈယူႇ ၵမ်းလႂ် ဝၼ်းလႂ်တေမႃးၼႆယူႇ။ ယုမ်ႉၶူဝ်တၵ်ႉလၢတ်ႈ ၼင်ႇႁိုဝ်တေမႅၼ်ႈထႃႈၸႂ်ၼၼ်ႉ လုၵ်ႈၸၢႆးၵဝ်ယင်းမေႃႁႃမေးၼုမ်ႇလဝ်းၶၢဝ်လီတၢၼ်ႇၼႆႉၼေႃႈ။ ဢိူဝ်ႈ မႄႈႁဝ်းၵေႃႈ ႁဵတ်းၼၼ်ဢမ်ႇပေႃးႁိုင် ထိုင်ဝႃႈဝၼ်းၼိုင်ႈ လၵ်းလၵ်းလၢႆးလၢႆး ၼၢႆးလူင်ၵၼ်ႇထႃႇၵၼ်ႇယုင်ႇ ႁဵတ်းသူင်ႇၶဝ်ႈၽၵ်း သႂ်ႇၶဵမ်ပၵ်းဝႆႉၼႂ်းၶဝ်ႈလႄႈ မူင်ႇတႅင်းပၵ်း မိုဝ်းဢူးပဵမ်ႇဢၢင်ႈ ယၵ်ႉၶူတ်ႉၵိၼ်ၶဝ်ႈၼၼ်ႉယူႇ။ ဢူဝ်း ၽြႃးပဵၼ်ၸဝ်ႈ သႅၼ်ပဵၼ်သႅင်ဢၼ်မီးလႃႇ။ ႁႄႇလူဝ်ႇ မႄႈႁူၺ်း သူၸိူဝ်းႁုင်ၶဝ်ႈႁဵတ်းသင်ဢမ်ႇတူၺ်းလီလီ ၶဵမ်သင်လႄႈမႃးမီးၼႂ်းဝၢၼ်ႇၶဝ်ႈၼႆႉ ၵႂႃႇသဵင်ႈ ၵႂႃႇသႂ်ႇယႃႈယႃမၼ်းသေလႄႈမႄႈ။ ၸဝ်ႈၽူဝ်ၵႂႃႇၵႃႉ ဢမ်ႇႁူႉယင်းမီးလႂ် ဢမ်ႇၸၢင်ႈတိူင်ႇပၢင်ႇၽႂ်လႄႈ လွမ်လွမ်တိူင်ႇပၢင်ႇၶႃႈၸႂ်ႉ သတိယူႇပႂ်ႉလီလီၼၼ်ႉယဝ်ႉ။ ဝၢႆးသၢမ်လေႃးၽႅဝ်ႁိူၼ်းၶိုၼ်းယဝ်ႉ လႆႈငိၼ်းသဵင်မၼ်းၸဝ်ႈပွင်ႉလႃႇဝႃႈ ၶိတ်ႈဢေႃႈပၢၼ်ဝႆႉယဝ်ႉ။ ၵေႃႉႁၢင်ႈၵေႃႉတူဝ် မႃႇၼႃႉယႂ်ႇထၢၼ်ႇၼၼ်ႉ ဢၼ်ပိူၼ်ႈႁႃပၼ်ဢမ်ႇဢဝ် မီးလုၵ်ႈၸၢႆးၵေႃႉလဵဝ်ၵေႃႈဝႃႈ ယၢပ်ႇလိူဝ်ၵႂၢမ်းၼႃႇလူင်မေႃႈ။ သၢမ်လေႃးၵေႃႈပဵၼ်ဢၼ်ဝူၼ်ႉၵႂၢင်ႈၸႂ်တႄႉတႄႉ သမ်ႉဝႃႈတေၽိတ်းမႄႈၼႆၵေႃႈ ပဵၼ်ၵေႃႉၵိူတ်ႇဢွၵ်ႇလဵင်ႉလူ ႁႂ်ႈပဵၼ်ၵူၼ်းမႃး တႄႇဝႃႈဢမ်ႇတွပ်ႇၵႄႈၶႆၼႆၵေႃႈ သမ်ႉပၼ်ပဵၼ်တၢင်းမႆႈၼႃႇလႄႈ မႄႈႁဝ်းၵေႃႈ ပေႉၶႂ်ႈႁဵတ်းႁႂ်ႈလုၵ်ႈၸၢႆးလႆႈၶၢၼ်ၸႂ်တၢၼ်ႇၼႆႉ ဢၼ်မႄႈႁဝ်းၶႃႈႁႂ်ႈဢဝ်ၼၼ်ႉ သုတ်းတီႈဝႃႈၶႃႈလုၵ်ႈၸၢႆးဢမ်ႇၶႂ်ႈလႆႈၼႆ။ သၢမ်လေႃးၵေႃႈလႆႈပႃးတေႃးသႃႉသေ လၢတ်ႈတေႃႇမႄႈမၼ်းၸဝ်ႈၸိူင်ႉၼႆၼႆလႄႈ ဢၼ်လႆႈမီးဝႆႉ လွင်ႈဢမ်ႇထုၵ်ႇၸႂ် ၼႂ်းၵႄႈၵၢင် မႄႈလႄႈလုၵ်ႈၼၼ်ႉ လိူဝ်ၵဝ်ႇမႃးၵူႈမိုဝ်ႉၵူႈဝၼ်းယူႇယဝ်ႉ။ ဢေႃႈ မႄႈဢိူၺ်း ပေႃးမႄႈႁဝ်းလႆႈႁၼ်ၼႃႈလၢၼ်ဢွၼ်ႇမႄႈႁဝ်းမႃးၵေႃႈ ၶႄႈတေႁၵ်ႉ ၶႄႈတေဢီးလူ ဢူးပဵမ်ႇမႃးႁိုဝ်ဢမ်ႇႁူႉ။ ၵူၺ်းၵႃႈမႄႈသၢမ်လေႃးတႄႉ ဢမ်ႇပဵၼ်မႃးမိူၼ်ၼင်ႇသၢမ်လေႃးမုင်ႈမွင်းဝႆႉၼႆလႄႈ ပေႃးဝႃႈလႆႈႁၼ်ၼၢင်းဢူးပဵမ်ႇ တူဝ်ၼၵ်းယႂ်ႇမႃးၵႃႈႁိုဝ်ၵေႃႈ ၶႅၼ်းၶၢၼ်ႉႁၼ်ဢမ်ႇထုၵ်ႇၸႂ်ၵႃႈၼၼ်ႉယဝ်ႉ။ ဢူးပဵမ်ႇၸင်ႇဢဝ်ၼႆႉၵႂႃႇ ၼၢင်းဢမ်ႇလူဝ်ႇႁဵတ်းၵၢၼ်သင်ယဝ်ႉၼႃႇ။ ၼၢင်းၵေႃႈဢမ်ႇမိူၼ်မိူဝ်ႈၵူႈပွၵ်ႈယဝ်ႉလူး။ ပီႈၵေႃႈ ပေႃးၵႂႃႇၵပ်းမႄႈပွၵ်ႈမႃးႁေၵေႃႈ ယႃႇၵႂႃႇလႂ်ထႅင်ႈယဝ်ႉၼႃႇ။ မႃးယူႇႁိမ်းၸမ်ဢူးပဵမ်ႇတႃႇသေႇလႃႈ။ ဢူးပဵမ်ႇၸႂ်ထိုင်ပီႈဢေႃႈ။ ႁႂ်ႈဢူးပဵမ်ႇမီးႁႅင်းၸႂ်ၼၼ်ႉ ပီႈတေၸဵဝ်းပွၵ်ႈမႃးယူႇႁိမ်းၸမ်တႃႇသေႇဢိူဝ်ႈၼႃႇ။ ၶိတ်ႉလႃႉႁွမ်ဢူၺ်း ၸင်ႇသူၸၢင်ႈသူင်ႇၵႂၢမ်း ၸွမ်းသႅဝ်ႁွမ်ႁွမ်ၵႂႃႇၼႆ မိူဝ်းမွၵ်ႇပၼ်ပီႈႁဝ်းဝႃႈ ယႃႇၼၢၼ်းမႃးၼႆၽွင်ႈၼႃႇ။